မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉ ၽူႈပၼ်ႁႅင်း ၶၢဝ်ႇသၢႆမွၵ်ႇႁွမ် ၵူႈၵေႃႉၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 24 လိူၼ်ထူၼ်ႈ 3 ပီ 2025 ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉ တေဢွၼ်ဢဝ် ပီႈပီႈၼွင်ႉၼွင်ႉႁဝ်းၶႃႈ မႃးႁပ်ႉထွမ်ႇတူၺ်း ၶၢဝ်ႇငၢဝ်း မီးၼၢင်းယိင်းၵေႃႉၼိုင်ႈ မၼ်းၼၢင်းၼႆႉ ၵႂႃႇယွၼ်းငိုၼ်း ၵႂႃႇယွၼ်းၼီႈၼႆသေလႄႈ ထုၵ်ႇၺႃးၵူၼ်းဢၼ်ၵူႈယိမ်ငိုၼ်းၼၼ်ႉ ႁဵတ်းတီႈထိုင်တီႈပေႃးလူႉသဵင်ႈသၢႆၸႂ်ၼႆဢေႃႈ။ ၶၢဝ်ႇငၢဝ်းထႅင်ႈႁူဝ်ၼိုင်ႈတႄႉၵေႃႈ တေလႆႈဝႃႈပဵၼ်တၢင်းႁူႉတၢင်းႁၼ်ၶႃႈၼေႃႈ ႁႃႈလွင်ႈတၢင်းဢၼ်တီႈဢမ်ႇၵိုင်ႇလီပၼ်ပိူၼ်ႈယိမ်ငိုၼ်းၵူႈငိုၼ်းႁဝ်းၼႆၼၼ်ႉၶႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းမႃးထွမ်ႇတူၺ်းၶၢဝ်ႇငၢဝ်းဢွၼ်တၢင်းၶႃႈၼေႃႈ။ ဢေႃႈၶႃႈ ၼႆႉၵေႃႈမီးၼၢင်းယိင်းၵေႃႉၼိုင်ႈၼၼ်ႉၼႃႇၼေႃႈ မၼ်းၼၢင်းၼႆႉၵေႃႈ ပၼ်ပိူၼ်ႈၵူႈယိမ်ငိုၼ်း ႁဵဝ်ၵေႃႈသမ်ႉဢမ်ႇမႃးတႅၼ်းၶိုၼ်းသေပွၵ်ႈၼႆႁေလႄႈ မၼ်းၼၢင်းၵေႃႈၵႂႃႇယွၼ်းၵႂႃႇၶႆႈငိုၼ်းၶိုၼ်း ၵူၺ်းၵႃႈဝႃႈဢမ်ႇသၢင်ႇထုၵ်ႇၶႃႈ ၺႃးၵူၼ်းတီႈဢၼ်ယိမ်ငိုၼ်းၵႂႃႇၼၼ်ႉ ႁဵတ်းတီႈမၼ်းၼၢင်း ထိုင်တီႈမၼ်းပေႃးသဵင်ႈသၢႆၸႂ်ၵႂႃႇၼႆဢေႃႈ။ မိူဝ်ႈဝၼ်းထီႉ 22 လိူၼ်ထူၼ်ႈထီႉ 3 ပီ 2025 ၼၼ်ႉ ၸဝ်ႈၼႃႈတီႈၽူႈမီးပုၼ်ႈၽွၼ်း တီႈႁူင်းပလိၵ်ႈတွၼ်းတုမ် ၸႄႈတွၼ်ႈၼၶွၼ်းပထူမ် လႆႈႁပ်ႉတိူင်ႇလၢတ်ႈဝႃႈ ႁူပ်ႉထူပ်းႁၼ် တေလႆႈဝႃႈ ၶိူင်ႈဢၢင်ႇၵႃႇတူဝ်ၶိင်းၼၢင်းယိင်းၵေႃႉၼိုင်ႈ ႁိမ်းႁွမ်းတီႈဢိူင်ႇတွၼ်ႈရူၵ်ႈ ၸႄႈဝဵင်းတွၼ်ႈတုမ် ၸႄႈတွၼ်ႈၼၶွၼ်းပထူမ် ႁဵတ်းၸိူင်ႉၼႆဢေႃႈ။ ႁဵတ်းၼၼ်ႁဵဝ်လႄႈ ၸဝ်ႈၼႃႈတီႈၶဝ်ၼႆႉၵေႃႈ လႆႈလူင်းပိုၼ်ႉတီႈသေ လႆႈၵႂႃႇၵူတ်ႇထတ်းတူၺ်းၶႃႈ။ ၽိူဝ်ႇဝႃႈၵႂႃႇထိုင်ယဝ်ႉၼႆၸိုင် တီႈၼၼ်ႈၵေႃႈပဵၼ်ႁိူၼ်းၼၼ်ႉၼႃႇၼေႃႈ။ ၸဝ်ႈၼႃႈတီႈၶဝ်ၼႆႉၵေႃႈ ၸၢမ်းသွၵ်ႈႁႃၶုတ်းတူၺ်းလိၼ်ၸိူဝ်းၼႆႉၼႆၵေႃႈ လႆႈႁူပ်ႉထူပ်းႁၼ် ၶိူင်ႈဢၢင်ႇၵႃႇတူဝ်ၶိင်းၵူၼ်း ပဵၼ်ပိတ်းပဵၼ်ပွတ်းၶႃႈၼေႃႈ။ ဢမ်ႇဝႃႈတေပဵၼ် ၵွၵ်းႁူဝ်ၶႃႈၼေႃႈ တီႈၸဝ်ႈၼႃႈတီႈၶဝ်ႁူပ်ႉထူပ်းႁၼ်ၼႆႉ ၵွၵ်းႁူဝ်ဝႃႈ လုပ်ႇဝႃႈ ပႃးၸဵမ်သဵၼ်ႈၶူၼ်ႁူဝ်ၸိူဝ်းၼႆႉ ႁဵတ်းၼႆၶႃႈ။ ႁေၵေႃႈလႆႈႁူႉဝႃႈ ၶိူင်ႈဢၢင်ႇၵႃႇတူဝ်ၶိင်းဢၼ်ပဵၼ်ပိတ်းပဵၼ်ပွတ်းၼႆႉတႄႉၵေႃႈ ပဵၼ်ၶွင်ၼၢင်းယိင်း ဢႃႇယုလႆႈ 22 ပီ ဢၼ်တီႈယၢတ်ႈပီႈၼွင်ႉလႆႈၵႂႃႇတိူင်ႇလၢတ်ႈၸဝ်ႈၼႃႈတီႈဝႆႉ မိူဝ်ႈဝၼ်းထီႉ 16 ၼၼ်ႉဝႃႈ မၼ်းၼၢင်းႁၢႆၵႂႃႇ ႁဵတ်းၸိူင်ႉၼႆၶႃႈဢေႃႈ။ ႁဵတ်းၼၼ်ႁဵဝ်လႄႈ တၢင်းၽၢႆႇၸဝ်ႈၼႃႈတီႈၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ တႆႇငိူၼ်ႈၸွမ်းသွၵ်ႈႁႃသေ ထိုင်တီႈလႆႈႁူပ်ႉထူပ်းႁၼ် ဢၼ်ၶိူင်ႈဢၢင်ႇၵႃႇတူဝ်ၶိင်းမၼ်းၼၢင်း ႁဵတ်းၸိူင်ႉၼႆဢေႃႈ။ ႁဵဝ်ၵေႃႈ ၸဝ်ႈၼႃႈတီႈၶဝ်ၵေႃႈ ၸွမ်းႁႃၵူၼ်းတီႈႁဵတ်းတီႈမၼ်းၼၢင်းၼၼ်ႉၶႃႈၼႃႇၼေႃႈ။ လွင်ႈတၢင်းပိူင်ပဵၼ်မၼ်းၼႆႉတႄႉၵေႃႈ မိူဝ်ႈဝၼ်းထီႉ 16 လိူၼ်ထူၼ်ႈ 3 ပီ 2025 တီႈပူၼ်ႉမႃးၼၼ်ႉ ၵေႃႉပဵၼ်ၸဝ်ႈၽူဝ် လႆႈၵႂႃႇတိူင်ႇလၢတ်ႈတီႈႁူင်းပလိၵ်ႈၼၶွၼ်းၶျႆးသီ ဝႃႈၵေႃႉပဵၼ်မေးၼၢင်းၼႆႉ လႆႈႁၢႆတူဝ်ဢွၵ်ႇႁိူၼ်းၵႂႃႇ။ မၼ်းၼၢင်းၼႆႉ လၢတ်ႈတႄႉၵေႃႈဝႃႈ တေၵႂႃႇယွၼ်းငိုၼ်းတီႈၼၢင်းယိင်း ဢႃႇယုမွၵ်ႈ 20 ပၢႆ ယိမ်ၵႂႃႇ ႁဵတ်းၸိူင်ႉၼႆ တူၺ်းလုၵ်ႈတူၺ်းလၢင်း ၼႃႈပေႃးယဝ်ႉ တေပွၵ်ႈၶိုၼ်းမႃး ႁဵတ်းၸိူင်ႉၼႆ။ ၵူၺ်းၵႃႈဝႃႈ မၼ်းၼၢင်းႁၢႆဢွၵ်ႇႁိူၼ်းၵႂႃႇ ႁိုင်မွၵ်ႈ 10 ဝၼ်းၸိူဝ်းၼႆႉသေလႄႈ ဢမ်ႇပွၵ်ႈမႃးၼႆ မၼ်းၸၢႆးၵေႃႈ ဢၼ်တႅမ်ႈလိၵ်ႈႁႃမေးမၼ်းဝႃႈသင်ဝႃႈ ၸိူင်ႉၼႆၶႃႈၼေႃႈ။ ၵူၺ်းၵႃႈဝႃႈ ဢမ်ႇပၼ်ထူဝ်း ဢၼ်တီႈႁၼ်ၼႃႈႁၼ်တႃၸိူင်ႉၼႆ ဢၼ်တွပ်ႇမႃးၶေႃႈၵႂၢမ်းဝႃႈသင်ဝႃႈ ၸိူင်ႉၼႆၵေႃႈ လၢၵ်ႇလၢၵ်ႇလၢႆးလၢႆးဝႆႉ ႁဵတ်းၼႆႁေလႄႈ မၼ်းၵေႃႈဝူၼ်ႉဝႃႈ ဢမ်ႇၸႂ်ႈမေးမၼ်းယူႇ ႁဵတ်းၼႆၼၼ်ႉၶႃႈၼႃႇၼေႃႈ။ ၵမ်းၼႆႉ ဢၼ်ပဵၼ်လုၵ်ႈၼီႈၶႃႈၼေႃႈ ၵူၼ်းတီႈဢၼ်ၵူႈယိမ်ငိုၼ်းၶဝ်လႄႈ တင်းၽူဝ်မၼ်းၵေႃႈ ႁၢႆလၢႆၵႂႃႇပႃးၸွမ်း ႁဵတ်းၼၼ်ႁေလႄႈ ၵေႃႉပဵၼ်ၽူဝ်တႄႉၵေႃႈ ဝူၼ်ႉဝႃႈ ၶႃသွင်ၵေႃႉၼႆႉ ႁဵတ်းတီႈမေးမၼ်း ၸိူင်ႉၼႆၼၼ်ႉၼႃႇၼေႃႈ။ ၵမ်းၼႆႉ ထၢမ်ၵႂႃႇထၢမ်မႃးၼႆၵေႃႈ တၢင်းထႅင်ႈၽၢႆႇၼိုင်ႈၶႃႈ ၵေႃႉပဵၼ်ပေႃႈၶွင်ၼၢင်းဢၼ်သဵင်ႈၵႂႃႇၼၼ်ႉၵေႃႈ ၼွၼ်းၽၼ်ဝႃႈ လုၵ်ႈယိင်းၼႆႉမႃးႁႃ သေၵေႃႈလၢတ်ႈဝႃႈ လုၵ်ႈယိင်းၼၼ်ႉ သဵင်ႈသၢႆၸႂ်ၵႂႃႇယဝ်ႉ ႁေၵေႃႈ ၶၢပ်ႈတူဝ်မၼ်းၼၢင်းၼႆႉ ထုၵ်ႇၽင်ဝႆႉတီႈလင်ႁိူၼ်း ႁဵတ်းၼၼ်ၼႃႇၼေႃႈ။ ၵမ်းၼႆႉ ၽိူဝ်ႇဝႃႈၵႂႃႇတူၺ်းၵႂႃႇႁၢင်ႈၼႆၵေႃႈ သမ်ႉႁူပ်ႉထူပ်းႁၼ်တႄႉ ၸိူင်ႉၼႆဢေႃႈ။ ၸဝ်ႈၼႃႈတီႈၶဝ်ၼႆႉၵေႃႈ လမ်းၸွမ်းတီႉၺွပ်းတူဝ်ၵူၼ်း ဢၼ်တီႈႁဵတ်းတီႈၼၢင်းယိင်းၵေႃႉၼႆႉၶႃႈၼေႃႈ။ ၽိူဝ်ႇဝႃႈထိုင်ဝၼ်းထီႉ 22 မႃးၼႆၵေႃႈ တီႉၺွပ်းတူဝ်ၶႃသွင်ၵေႃႉၽူဝ်မေးလႆႈတီႈ ၸႄႈတွၼ်ႈၵဵင်းမႂ်ႇၼႆဢေႃႈ။ ၵမ်းၼႆႉ ၸဝ်ႈၼႃႈတီႈၶဝ်ၵေႃႈ လႆႈတွင်ႈလႆႈထၢမ်ၶႃႈၼေႃႈ။ ၶႃသွင်ၵေႃႉၽူဝ်မေးၵေႃႈ ယွမ်းႁပ်ႉဝႃႈ လႆႈႁဵတ်းတီႈၼၢင်းယိင်း ဢၼ်ပဵၼ်ၸဝ်ႈငိုၼ်းၼၼ်ႉတႄႉ ၸိူင်ႉၼႆၶႃႈဢေႃႈ။ ဢၼ်ၶဝ်ႁဵတ်းၼႆႉတႄႉၵေႃႈ ၶဝ်တေဢဝ်မႃး ပိူၼ်ႈႁွင်ႉဝႃႈၸိူင်ႉႁိုဝ် ဢဝ်ၶၢပ်ႈတူဝ်ၼၢင်းၼၼ်ႉၶႃႈၼႃႇ မႃးသွႆးၶႃႈၼေႃႈ။ ပေႃးဝႃႈမႃးသွႆးယဝ်ႉၵေႃႈ ဢဝ်ၵႂႃႇၽဝ် ႁဵတ်းၸိူင်ႉၼႆၶႃႈ။ မႃးၵႂႃႇၽဝ်ယဝ်ႉၼႆၵေႃႈ ဢဝ်ၶိူင်ႈဢၢင်ႇၵႃႇ တီႈပဵၼ်ပိတ်းပဵၼ်ပွတ်းၼႆႉၼႃႇ ၵေႃႈမႃးၽင်ဝႆႉတီႈတၢင်းလင်ႁိူၼ်းၼႆႉၼႆဢေႃႈ။ လွင်ႈတၢင်းတီႈဢၼ်ႁဵတ်းၸိူင်ႉၼႆတႄႉၵေႃႈ ယွၼ်ႉပိူဝ်ႈဝႃႈ ၸႂ်ၸႃႉၸႂ်လမ် တီႈၼၢင်းယိင်းၵေႃႉၼႆႉ တီႈၸဝ်ႈငိုၼ်းၼႆႉ မႃးယွၼ်းၼီႈတီႈၶဝ် ႁေၵေႃႈ မႃးၸႂ်ႉထွႆႈၵႂၢမ်း မႃးဝႃႈမႃးႁၢင်ႈၼႃႇၼေႃႈ မႃးယွၼ်းငိုၼ်းဝႃႈသင်ဝႃႈ ႁဵတ်းၸိူင်ႉၼႆ ၶဝ်ဢမ်ႇႁၢၼ်ႉၸႂ်လွင်ႈၼႆႉသေလႄႈ ထိုင်တီႈပေႃးႁဵတ်းၵႂႃႇၸိူင်ႉၼင်ႇၼႆ ႁဵတ်းၼႆၶႃႈဢေႃႈ။ ဢေႃႈၶႃႈ ၶေႃႈမုၼ်းဢၼ်ၼႆႉၵေႃႈ ၶႃႈလႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇထႆးရတ်ႉဢွၵ်ႇဝႆႉၼႆၶႃႈၼႃႇ။ ဢၼ်ၼႆႉၵေႃႈ ပဵၼ်ၶႅပ်းႁၢင်ႈပွတ်းတွၼ်ႈတွၼ်ႈၼိုင်ႈၵူၺ်းၼႆၶႃႈၼေႃႈ တီႈၸဝ်ႈၼႃႈတီႈၶဝ်လႆႈလူင်းပိုၼ်ႉတီႈသေလႄႈ ၸွမ်းတီႉၺွပ်းတူဝ် ၵူၼ်းတီႈဢၼ်ႁဵတ်းၽိတ်းၼၼ်ႉ ၸိူင်ႉၼႆၶႃႈ။ ၵမ်းၼႆႉၶႃႈၼႆႉၵေႃႈ လႆႈႁၢင်ႈႁႅၼ်းမႃးပႃး လွင်ႈတၢင်းႁူႉတၢင်းႁၼ်ၶႃႈၼေႃႈ။ ၵွပ်ႈပိူဝ်ႈဝႃႈ ၼႂ်းၶၢဝ်ႇငၢဝ်းႁူဝ်ၼႆႉၵေႃႈ ပိူၼ်ႈဢွၼ်ၵၼ်ပၼ်တၢင်းႁၼ်ထိုင်တင်းၼမ်ၶႃႈၼႃႇ။ မၢင်ၵေႃႉၵေႃႈဝႃႈ ငိုၼ်းၼႆႉ မိူဝ်ႈပၼ်ပိူၼ်ႈၵူႈတႄႉၵေႃႈ မၼ်းငၢႆႈၼႃႇ ဢိူဝ်ႈၼေႃႈ။ ၵူၺ်းၼႃႇဝႃႈ ၽိူဝ်ႇဝႃႈတေယွၼ်းဢဝ်ငိုၼ်းၶိုၼ်း ငိုၼ်းၵေႃႈပဵၼ်ငိုၼ်းတူဝ်ၸဝ်ႈၵဝ်ႇ ဢမ်ႇၸၢင်ႈထုၵ်ႇၵေႃႈ သမ်ႉၸၢင်ႈဢဝ်ၽေးမႃးၸူး တူဝ်ၸဝ်ႈၵဝ်ႇၶိုၼ်း။ ၵွပ်ႈၼၼ်လႄႈ လီၾၢင်ႉတႄႉၼႆလႄႈ ႁၼ်ၶွမ်းမႅၼ်ႉတင်းၼမ်တင်းလၢႆ တီႈတႅမ်ႈဝႆႉၸိူင်ႉၼင်ႇၼႆသေလႄႈ ၼႂ်းတွၼ်ႈၼႆႉၶႃႈၼေႃႈ ၶႃႈၵေႃႈလႆႈႁၢင်ႈႁႅၼ်းမႃး ႁႃႈလွင်ႈတၢင်း တီႈဢၼ်ႁဝ်းၶႃႈ ဢမ်ႇၵိုင်ႇလီပၼ်ပိူၼ်ႈယိမ်ငိုၼ်းႁဝ်းၼႆၶႃႈဢေႃႈ။ ပေႃးဝႃႈမႃးလၢတ်ႈၵဵဝ်ႇၵပ်းလူၺ်ႈလွင်ႈငိုၼ်းလွင်ႈတွင်း ဢၼ်ဝႃႈၼႆႉတႄႉၵေႃႈ မၼ်းဢမ်ႇၶဝ်ႈၽႂ်ဢွၵ်ႇၽႂ် ဢမ်ႇဝႃႈတေပဵၼ်ၵူၼ်းႁူႉၸၵ်းဝႃႈ ပီႈၼွင်ႉဝႃႈ သင်ဝႃႈၸိူဝ်းၼႆႉ ႁဵတ်းၼႆၶႃႈဢေႃႈ။ ႁဵတ်းသင်လႄႈဝႃႈ ႁဝ်းၶႃႈသမ်ႉဢမ်ႇၵိုင်ႇလီပၼ်ၶဝ်ယိမ်လႃႇ ပေႃးဝႃႈၼႆၸိုင် ၶေႃႈထီႉၼိုင်ႈၶႃႈ ၸိူဝ်းၶဝ်တေႁၼ်ဝႃႈ ငိုၼ်းၼႆႉဢမ်ႇမီးၵႃႈၶၼ် ဢမ်ႇၸႂ်ႈလွင်ႈယႂ်ႇၼႆၶႃႈၼေႃႈ။ မၢင်ၵေႃႉၼႆႉ ႁၼ်ပိူၼ်ႈၸႂ်လီၶႃႈၼေႃႈ ပေႃးဝႃႈၶဝ်လူဝ်ႇငိုၼ်းၼႆ ၶဝ်ၵေႃႈၵႂႃႇယိမ်ငိုၼ်း ၵႂႃႇယိမ်ငိုၼ်း ႁဵတ်းၸိူင်ႉၼႆ။ ၵူၺ်းၼႃႇဝႃႈ ပေႃးဝၼ်းၼိုင်ႈမႃး ပိူၼ်ႈဢမ်ႇပၼ်ၶဝ်ယိမ်ၼႆ ၶဝ်ၵေႃႈၸႂ်ၸႃႉၸႂ်လမ်သေယဝ်ႉ ၵူၺ်းဢမ်ႇၵႃး လႃႇဝႃႈသမ်ႉ ပေႃးၸဵပ်းပေႃးၸွတ်ႇ ႁဵတ်းၸိူင်ႉၼႆၵေႃႈမီး ႁဵတ်းၼႆၶႃႈဢေႃႈ။ ၵွပ်ႈပိူဝ်ႈၼၼ်လႄႈ ၶေႃႈထီႉၼိုင်ႈၼႆႉ ပေႃးဝႃႈၵႆႉပၼ်ယိမ်ၼႆ ၶဝ်တေဢမ်ႇႁၼ်ၵႃႈႁၼ်ၶၼ်မၼ်းႁေလႄႈ ၶဝ်လူဝ်ႇမိူဝ်ႈလႂ်ၵေႃႈ ၶဝ်တေမႃးယိမ်တိၵ်းတိၵ်း ႁဵတ်းၼႆၼေႃႈ။ ပေႃးၶဝ်ႁၼ်ထိုင်ဝႃႈ ငိုၼ်းလႆႈငၢႆႈၼႆ မၼ်းၵေႃႈတေႁဵတ်းႁႂ်ႈၶဝ်ယၢမ်ႈၼႆၶႃႈဢေႃႈ။ ၵမ်းၼႆႉထီႉသွင်ၼႆၶႃႈ ၵၢၼ်ပၼ်ယိမ်ငိုၼ်းဢၼ်ဝႃႈၼႆႉ မၼ်းတေၸၢင်ႈႁဵတ်းႁႂ်ႈလွင်ႈမိုတ်ႈၵိုဝ်း လွင်ႈၸမ်ၸႂ်ၵၼ်ၼႆႉ တႅၵ်ႇလႅဝ် တႅၵ်ႇယၢႆႈၵႂႃႇၵေႃႈပဵၼ်လႆႈၼႆၶႃႈ။ မိူၼ်ၸိူင်ႉၼင်ႇ မၢင်ၵေႃႉၼႆႉ ပဵၼ်ဢူၺ်းၵေႃႉလီၵၼ် ပဵၼ်ဢူၺ်းၵေႃႉ ပဵၼ်ၵူၼ်းႁူႉၸၵ်းၵၼ် ပဵၼ်ၵူၼ်းမိုတ်ႈၵၼ် သင်ၸိူဝ်ႉၼႆ ၵူၺ်းၵႃႈဝႃႈ ပေႃးဝႃႈမႃးယိမ်ငိုၼ်းယဝ်ႉ ထိုင်ၶိင်ႇထိုင်ၶၢဝ်းမၼ်းယဝ်ႉၵေႃႈ သမ်ႉဢမ်ႇတႅၼ်း ယွၼ်းမိူဝ်ႈလႂ်ၵေႃႈဢမ်ႇတႅၼ်း ပေႃးၵႂႃႇယွၼ်းၵေႃႈ သမ်ႉဝႃႈ ဝႃႈၼၼ်ဝႃႈၼႆၼႆၶႃႈၼေႃႈ ဢမ်ႇႁၢၼ်ႉၸႂ်ဝႃႈသင်ဝႃႈ ႁဵတ်းၸိူင်ႉၼႆႁေလႄႈ ႁဵတ်းႁႂ်ႈပဵၼ်ၽိတ်းၵၼ်ၵႂႃႇ ၸိူင်ႉၼႆၵေႃႈမီးၼႆၶႃႈ။ ၵမ်းၼႆႉ ၶေႃႈထီႉသၢမ် ႁဝ်းၵေႃႈလူဝ်ႇၸႂ်ႉငိုၼ်းမိူၼ်ၵၼ် ၸိူင်ႉၼႆဢေႃႈ။ ၵူၼ်းႁဝ်းၶႃႈၵူႈၵေႃႉၼႆႉ မီးတိၼ်မီးမိုဝ်းမိူၼ်ၵၼ်ၶႃႈၼေႃႈ မီးသုၼ်ႇႁဵတ်းသၢင်ႈႁႃလႆႈမိူၼ်ၵၼ်။ ၵွပ်ႈပိူဝ်ႈၸိူင်ႉၼၼ်လႄႈ ႁဝ်းၵေႃႈလူဝ်ႇလၢတ်ႈၶဝ်ဝႃႈ ႁဝ်းၵေႃႈလူဝ်ႇၸႂ်ႉတိုဝ်းငိုၼ်းမိူၼ်ၵၼ် ႁဵတ်းၼႆၼၼ်ႉၼႃႇၼေႃႈ။ ၶေႃႈထီႉသီႇၶႃႈ ပေႃးဝႃႈပၼ်ပိူၼ်ႈယိမ်ငိုၼ်း မိူၼ်ၼင်ႇဝႃႈ မၢင်ၵေႃႉၼႆႉၶႃႈၼေႃႈ ၶဝ်ၵေႃႈႁဵတ်းၵၢၼ်လႆႈယူႇ မီးတိုဝ်ႉတၢင်းယူႇ ၵူၺ်းၵႃႈဝႃႈ ၶဝ်ဢမ်ႇႁဵတ်းသေလႄႈ မၢင်ၵေႃႉၵေႃႈႁဵတ်းၵၢၼ်လႆႈငိုၼ်းမႃးယူႇ ၵူၺ်းၼႃႇဝႃႈ ၶဝ်ၵိၼ်လူင်ၸၢႆႇလူင်သေလႄႈ ငိုၼ်းၶဝ်ဢမ်ႇပဵင်းပေႃး ဢမ်ႇပဵင်းပေႃး ဢမ်ႇပေႃးၵိၼ် ဢမ်ႇပေႃးၸႂ်ႉ ဢမ်ႇပေႃးၸၢႆႇၶႃႈၼေႃႈ ၵေႃႈလႄႇၵႂႃႇဢႅဝ်ႇ ႁၢင်ႈဝႃႈႁဵတ်းၸိူင်ႉၼႆႁေလႄႈ ပေႃးဝႃႈႁဝ်းၶႃႈပၼ်ယိမ်ငိုၼ်းၶဝ်ၼႆၸိုင် ပေႃးဝႃႈႁဝ်းၶႃႈပၼ်ၶဝ်ယိမ်ငိုၼ်းႁဝ်း ပေႃးဝႃႈၼႆၸိုင် မၼ်းမိူၼ်တင်းဝႃႈႁဝ်းၶႃႈပၼ်ႁႅင်းၶဝ်ၼႆ ၸႂ်ႉၽဝၸၢတ်ႈပၢၼ်မဝ်မၢင်ၵူၺ်းၼႆၶႃႈ။ ၶေႃႈထီႉႁႃႈၼႆၶႃႈ တေၸၢင်ႈတိူဝ်ႉၸိုဝ်ႈသဵင်ႁဝ်းၶႃႈလႆႈၼႆၶႃႈၼေႃႈ။ ဢေႃႈ ပေႃးဝႃႈပိူၼ်ႈမႃးယွၼ်းယိမ်ငိုၼ်းႁဝ်းၼႆ မၢင်ပွၵ်ႈမၢင်လႂ် ပေႃးဝႃႈႁဝ်းၶႃႈပၼ် ၶဝ်ၵေႃႈယိၼ်းၸူမ်းၶႃႈၼေႃႈ။ မၢင်ၵေႃႉၼႆႉ ဢမ်ႇႁူႉၸၵ်းယိၼ်းၸူမ်းပိူၼ်ႈ ဢမ်ႇႁူႉၸၵ်းၵႃႈၶၼ်ၼမ်ႉၸႂ်ပိူၼ်ႈၶႃႈၼေႃႈ။ ပေႃးဝႃႈမႃးယိမ်ၵႂႃႇယဝ်ႉႁေ ပေႃးဝႃႈထႅင်ႈပွၵ်ႈၼိုင်ႈ မႃးယိမ်ဢမ်ႇလႆႈၼႆၵေႃႈ ၵႂႃႇၶႃႈၸိုဝ်ႈၶၢႆသဵင်ဝႃႈ မၼ်းမီးၼမ်ႉၸႂ် မၼ်းၸွႆႈ ၸိူင်ႉၼၼ်ၸိူင်ႉၼႆ ႁဵတ်းၸိူင်ႉၼႆဢႃႈၼေႃႈ။ ယဝ်ႉၵေႃႈ မၢင်ၵေႃႉယိမ်ၵႂႃႇယဝ်ႉၵေႃႈ မႃးတႅၼ်းၸွမ်းၼင်ႇၶၢဝ်းယၢမ်းဢၼ်တီႈမၵ်းမၼ်ႈလႄႈ ၸိူင်ႉၼႆၶႃႈၼေႃႈ။ မၢင်ၵေႃႉၵေႃႈ ယင်းဢဝ်ၸိုဝ်ႈႁဝ်းၼႆႉၶႃႈ ၵႂႃႇလၢတ်ႈဢမ်ႇလီ တေႃႇၼႃႈၵူၼ်းတၢင်ႇၵေႃႉတၢင်ႇၵူၼ်း လႄႈ ၸိူင်ႉၼႆၵေႃႈ မၼ်းၵေႃႈသမ်ႉၸၢင်ႈပဵၼ်ၼႆၶႃႈၼေႃႈ။ ယူႇမႃးလွၵ်ႇမႃးလၢႆၶႃႈၼေႃႈ။ ငိုၼ်းၵေႃႈငိုၼ်းႁဝ်းႁေ မၼ်းတေၸၢင်ႈတိူဝ်ႉၶိုၵ်ႉႁဝ်းလႆႈၼႆၶႃႈၼႃႇ။ ပေႃးဝႃႈလၢတ်ႈၵဵဝ်ႇၵပ်းဝႆႉလွင်ႈငိုၼ်းၼႆႉၶႃႈ ဝူၼ်ႉဝႃႈပီႈၼွင်ႉၶႃႈ မၢင်ၸိူဝ်းၵေႃႈ ယင်းတေမီးတူဝ်ထူပ်းယူႇႁိုဝ်ၼႆၶႃႈၼေႃႈ။ ယၢမ်ႈမီးတူဝ်ထူပ်းပိူၼ်ႈမႃးယိမ်ငိုၼ်းၸိူင်ႉႁိုဝ်ၽွင်ႈၼႆၵေႃႈ ၸွႆႈလၢတ်ႈပၼ်လႆႈၼႆၶႃႈၼႃႇ။ ဢုပ်ႇဢူဝ်းၵၼ်လႆႈၼႂ်းတွၼ်ႈလၢႆးၵၢၼ်ႁဝ်းၶႃႈၼႆႉၼႆၶႃႈ။ ၼႆယဝ်ႉၼႆၶႃႈၼေႃႈ ပဵၼ်လွင်ႈတၢင်းတီႈဢၼ်ႁဝ်းၶႃႈ ဢမ်ႇၵိုင်ႇလီလႆႈပၼ်ပိူၼ်ႈယိမ်ငိုၼ်းငၢႆႈငၢႆႈၼႆၶႃႈ။ ပေႃးဝႃႈႁဝ်းၶႃႈပၼ်ယိမ်ၼႆ ဢမ်ႇသင်ထုၵ်ႇ မၼ်းတေၸၢင်ႈဢဝ်ၽေးမႃးၸူးတူဝ်ႁဝ်းၶႃႈလႆႈၼႆၶႃႈ။ ပေႃးဝႃႈလၢတ်ႈၸိူင်ႉၼႆၼႆၵေႃႈ သမ်ႉတေဝႃႈဢမ်ႇမီးၼမ်ႉၸႂ်ၼႆဢီႈ ပေႃးပိူၼ်ႈမီးတၢင်းယၢပ်ႇတႄႉတႄႉလူး တေႁဵတ်းႁိုဝ်ၼႆ။ ၵၢၼ်တီႈႁဝ်းၶႃႈပၼ်ပိူၼ်ႈယိမ်ငိုၼ်းၼႆႉ ထၢမ်ဝႃႈ လီပၼ်ႁႃႉ ဢမ်ႇလီပၼ်ႁႃႉၼႆ ႁဝ်းၶႃႈလူဝ်ႇလႆႈတူၺ်းၵူၼ်းၶႃႈ။ ပေႃးမိူၼ်ၸိူင်ႉၼင်ႇဝႃႈ ၵူၼ်းၵေႃႉၼိုင်ႈၶႃႈၼေႃႈ ၶဝ်ပဵၼ်ၵူၼ်းလီ ၶဝ်ပဵၼ်ၵူၼ်းတၢင်းၶတ်းၸႂ် ၵူၺ်းၵႃႈဝႃႈ ၶဝ်ဢမ်ႇမီးငိုၼ်းတႄႉတႄႉ ၶဝ်ၶၢတ်ႇငိုၼ်းတႄႉတႄႉၼႆ ႁဝ်းၵေႃႈပၼ်ၶဝ်ယိမ်လႆႈ ဢမ်ႇပဵၼ်သင်ၶႃႈၼႃႇ။ ဢေႃႈ ပေႃးဝႃႈၶဝ်ယၢပ်ႇတႄႉတႄႉၼၼ်ႉၶႃႈၼႃႇ။ ၵွပ်ႈၼၼ်လႄႈ ႁဝ်းၵေႃႈလူဝ်ႇလႆႈတူၺ်း ယဝ်ႉၵေႃႈလူဝ်ႇလႆႈထတ်းတူၺ်းၵွၼ်ႇဝႃႈ ၵူၼ်းတီႈႁဝ်းၶႃႈပၼ်ယိမ်ၼႆႉ ၶဝ်ပဵၼ်ၵူၼ်းၸိူင်ႉႁိုဝ် ႁဵတ်းၼႆဢေႃႈ။ ၶေႃႈမုၼ်းၼႆႉၶႃႈ လႆႈပိုင်ႈဢိင်ဢဝ်မႃးတီႈဝႅပ်ႉသၢႆႉ Infinance ၼႆၶႃႈၼေႃႈ တႅမ်ႈတၢင်ႇဝႆႉၶႃႈ။ ပီႈၼွင်ႉၶႃႈ ႁၼ်ထိုင်ၸိူင်ႉႁိုဝ် ပေႃးႁၼ်ထိုင်ဝႃႈမီးၽွၼ်းလီၵေႃႈ ၸွႆႈၵၼ်သိုပ်ႇပိုၼ်ၽႄႈ သျႄးၵႂႃႇသေၵမ်းၶႃႈ။ ယိၼ်းၸူမ်းယႂ်ႇၼမ်ၶႃႈၼေႃႈ။ မႂ်ႇသုင်ၶႃႈ။